မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ၶမ်ႈၶၢဝ်းၼႆႉၵေႃႈ တူၵ်းမႅၼ်ႈယူႇၶၢဝ်းၶိုၼ်း ဝၼ်းထီႉ 5 လိူၼ်ထူၼ်ႈ 6 ပီ 2026 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶၢဝ်းၼႆႉၵေႃႈ ႁဝ်းၶႃႈ မႃးတူၺ်း ငဝ်းလၢႆးၵၢၼ်မိူင်း မိူင်းတႆးႁဝ်းၶႃႈ။ ၶၢဝ်းယၢမ်းမိူဝ်ႈလဵဝ် ပေႃးတူၺ်းတႄႉ မိူၼ်ၼင်ႇႁၢင်ႈ ပၢင်တိုၵ်းၼႆႉ ယဵၼ်ဝႆႉၶႃႈၼေႃႈ။ ၵူၺ်းၵႃႈ မၼ်းပဵၼ်ပၢင်တိုၵ်း ဢၼ်ငမ်းယဵၼ်ဝႆႉ ၸူဝ်ႈၶၢဝ်းၵူၺ်း။ ၵူၺ်းၵႃႈ မၼ်းပဵၼ်ၶၢဝ်းယၢမ်း ဢၼ်ၵူႈၽၢႆႇၽၢႆႇ သၢင်ႈဢဵၼ်ႁႅင်း ပၢႆးမၢၵ်ႈမီးတူဝ်ၵဝ်ႇ တႃႇတေၸုၵ်းမၼ်ႈယူႇလႆႈ ၼႂ်းၽႅၼ်ႇလိၼ်ၸိုင်ႈတႆးသေလႄႈ ပေႃးလႆႈမီး တပ်ႉသိုၵ်းတူဝ်ၵဝ်ႇ ၵႅၼ်ႇၶႅင်ဝႆႉ ႁင်းၽႂ်ႁင်းမၼ်း ၸုမ်းၽႂ်ၸုမ်းမၼ်း ၶိူဝ်းၽႂ်ၶိူဝ်းမၼ်းၼၼ်ႉၼႆႉ ဢၼ်ၼၼ်ႉမၼ်းပဵၼ်သိုၵ်း ပေႃးတူၺ်းလႆႈ မၼ်းပဵၼ်ပၢင်တိုၵ်း ဢၼ်မၢၵ်ႇၵွင်ႈဢမ်ႇတႅၵ်ႇ။ ၵူၺ်းၵႃႈ မၼ်းပဵၼ်ပၢင်တိုၵ်းၵၼ်တင်း ပၢႆးမၢၵ်ႈမီး ယဝ်ႉၵေႃႈ ၼႃႈတီႈ ဢၼ်ၼၼ်ႉမၼ်းတေပဵၼ် ၵၢၼ်မိူင်း ၵၢၼ်သိုၵ်း ဢၼ်ႁၢင်ႈႁႅၼ်းဝႆႉ တႃႇတေႁပ်ႉမိုဝ်း ၸွမ်းၼင်ႇဢၼ်သိုၵ်းမၢၼ်ႈၶဝ်ဝၢင်းၽႅၼ်။ ယဝ်ႉၵေႃႈ ထႅင်ႈတၢင်းၼိုင်ႈၵေႃႈ ၵဵဝ်ႇၶွင်ႈလူၺ်ႈလွင်ႈ မႁႃႇဢမ်းၼၢတ်ႈသၢမ်မိူင်း ဢၼ်ၶဝ်မႃးႁိမ်ၵၼ် ဢဝ်ဢုၵ်ႉၸႃႇ ၶူဝ်းၶွင်ၼိူဝ်လိၼ် တႂ်ႈလိၼ် ၼႂ်းၼမ်ႉ ၼႂ်းမိူင်းႁဝ်းၶႃႈ။ ဢၼ်ၼၼ်ႉၵေႃႈ ၼိုင်ႈ ၶႄႇ ပဵၼ်ပီႈယႂ်ႇပိူၼ်ႈ ဢၼ်လႆႈၽွၼ်းလီၼမ်လိူဝ်ပိူၼ်ႈ ၼႂ်းမိူင်းတႆး လႄႈ ပႃးၼႂ်းမိူင်းႁူမ်ႈတုမ်ႁဝ်းၶႃႈ။ သွင်မႃး ရတ်ႉသျႃးၵေႃႈ ၼင်ႇႁိုဝ်တေဢမ်ႇလႆႈတိၼ်လၢႆမိုဝ်းပဝ်ႇသေလႄႈ ၸွႆႈၶၢႆၶိူင်ႈၵွင်ႈၵၢင်ႇပၼ်သိုၵ်းမၢၼ်ႈ ၽၢႆႇလဵဝ်တၢင်းလဵဝ်ၼၼ်ႉၼႆႉ ရတ်ႉသျႃးၵေႃႈ ၼႂ်းၶၢဝ်းယၢမ်းၼႆႉ လူဝ်ႇလႄႇထၢတ်ႈလႄႇဢိူတ်ႉ တႃႇတေႁဵတ်းသၢင်ႈ ขีปนาวุธၼႆႉ တႃႇတေၶူင်သၢင်ႈၼိဝ်းၶလီးယႃးၼႆႉ ဢၼ်ရတ်ႉသျႃးၶဝ်ၵေႃႈ တိုၼ်းမီးဝႆႉယူႇယဝ်ႉၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢိၼ်းတီးယႃးၵေႃႈ ၼင်ႇႁိုဝ်တေလႆႈတိုဝ်ႉတၢင်းလီ ၶၢဝ်းယၢမ်းလီ ငဝ်းလၢႆးလီၼၼ်ႉၼႆႉ ၸင်ႇလႆႈယိုၼ်ႈမိုဝ်းၶဝ်ႈမႃးႁႃ ၽၢႆႇတၢင်းသိုၵ်းမၢၼ်ႈ။ ၵမ်းၼႆႉ မိူင်းၶႄႇၼႆႉ တေလႆႈၵိၼ်တင်းသွင်ၽၢႆႇ။ ၽၢႆႇတၢင်းၼိုင်ႈၼႆႉ ဢဝ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉ ပဵၼ်တူဝ်တူင်ႉၼိုင်ႁဵတ်းသၢင်ႈ။ ထႅင်ႈတၢင်းၼိုင်ႈသမ်ႉ ဢဝ်ၸႂ်သိုၵ်းမၢၼ်ႈ တွၼ်ႈတႃႇတေလႆႈၽွၼ်းလီ တွၼ်ႈတႃႇတူဝ်ၵဝ်ႇၶႃႈၼေႃႈ။ ၵမ်းၶႃႈတေပွၵ်ႈပႅတ်ႈ ဢၢႆႈတိုဝ်ႉတၼ်ၵေႃႈလႆႈၶႃႈၼႃႇ ၸိုဝ်ႈဝႃႈ တွင်ႉၾႃႉၼႆႉၼႃႇ။ ဢေႃႈၶႃႈ ၵူၼ်းၸိူဝ်းၼႆႉ မၼ်းယႃႉဢယုင်ႇၶႃႈၼေႃႈ၊ မၼ်းယႃႉဢယုင်ႇ မၼ်းမီးၽွၼ်းလီတႃႇႁဝ်း ယဝ်ႉၵေႃႈ မီးၽွၼ်းလီတႃႇၵူၼ်းတင်းၼမ်ၼႃႇ။ ႁဝ်းၵေႃႈလႆႈပွၵ်ႈပႅတ်ႈယဝ်ႉၶႃႈၼႃႇ။ တီႈမၼ်းမႃးလၢတ်ႈဝႃႈ ဢုပ်ႇလူမ်းၼႆၶႃႈၼေႃႈ။ တႄႉတႄႉမၼ်းၼႆႉ ၵၢၼ်ဢုပ်ႇၼႆႉ မၼ်းမီးတိုဝ်ႉတၢင်းဢုပ်ႇလႆႈၵူႈၵေႃႉၶႃႈၼေႃႈ၊ ဢမ်ႇဝႃႈၽႂ်မီးဝႃႇသၼႃႇၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵေႃႈပွၵ်ႈပႅတ်ႈယဝ်ႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈ ႁႂ်ႈပီႈၼွင်ႉၶဝ် ဢွၼ်ၵၼ်လဵပ်ႈႁဵၼ်း ၶိုတ်းတၼ်းတူၺ်းဝႃႈ ငဝ်းလၢႆးၵၢၼ်မိူင်း ႁူမ်ႈတုမ်တူဝ်ၶႃႈလႄႈ မိူင်းတႆးႁဝ်းၶႃႈ တၢင်းၼႃႈၼၼ်ႉ တေသိုပ်ႇပဵၼ်ၸိူင်ႉႁိုဝ်ၵႂႃႇၼႆ။ မိူဝ်ႈလဵဝ်ၼႆႉ ဢၼ်ႁဝ်းလီမႆႈၸႂ်တီႈသုတ်းၼႆႉ တွၼ်ႈတႃႇၵူၼ်းမိူင်းတႆးႁဝ်းၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ သိုၵ်းတႆးႁဝ်းၼႆႉ ပေႃးတူၺ်းတႄႉ မိူၼ်ၼင်ႇႁၢင်ႈ ဢုပ်ႇၵၼ်မႃး ၸမ်ၸႂ်ၵၼ်မႃးယူႇ။ ၵူၺ်းၵႃႈ ၼႂ်းၼၼ်ႉ မၼ်းပဵၼ်ၵဵမ်းလွၵ်ႇတႃ တွၼ်ႈတႃႇၵူၼ်းမိူင်းသေ ၼင်ႇႁိုဝ်ၵူၼ်းမိူင်း တေဢမ်ႇပွင်ႉထႃႈလႃႇဝႃႈ ဢဝ်လုၵ်ႈႁဝ်းၶႃႈ ၵႂႃႇႁဵတ်းသိုၵ်းသေလႄႈ ၶိုၼ်းတိုၵ်းၵၼ်ၶိုၼ်း၊ ဢဝ်လုၵ်ႈႁဝ်းၶႃႈ ၵႂႃႇႁဵတ်းသိုၵ်းသေလႄႈ ဢမ်ႇမေႃၽွမ်ႉၵၼ်၊ ဢဝ်လုၵ်ႈၵူၼ်းမိူင်းႁဝ်းၶႃႈ ႁဵတ်းသိုၵ်းသေလႄႈ ဢမ်ႇမေႃၸွႆႈၵၼ်၊ ၵူဝ်ၵူၼ်းမိူင်းလႆႈလၢတ်ႈၵႂၢမ်းၶဝ်ၼႆလႄႈ ႁဵတ်းၵႅင်ႈမိူၼ်ၼင်ႇႁၢင်ႈ ၸမ်ၸႂ်ၵၼ်မႃး။ ၼႂ်းလွင်ႈပဵၼ်တႄႉၼၼ်ႉ သိုၵ်းတႆးႁဝ်း တၢင်းတႂ်ႈမၼ်းတႄႉ ၶတ်းၸႂ်ၸမ်ၵၼ်ယူႇ။ ၵူၺ်းၵႃႈ ၵူၼ်းၼိူဝ် ၵူၼ်းလူင်မၼ်းၼၼ်ႉ ပႆႇမီးသဵၼ်ႈတၢင်း တီႈတေၸမ်ၵၼ်လႃးလႃး။ ယွၼ်ႉပိူဝ်ႈသင်လႃႇ ပေႃးမႃးယုၵ်ႉတူဝ်တႅၵ်ႈမၼ်းတူၺ်းၼႆ မိူဝ်ႈလဵဝ်ၼႆႉ ႁဝ်းတေလႆႈႁၼ်ဝႃႈ တပ်ႉသိုၵ်း UWSA ပဵၼ်တူဝ်ဢၼ်ဢဝ်ပၢႆးမၢၵ်ႈမီးပၼ်မိူင်းၶႄႇ။ ၵမ်းၼႆႉ မိူၼ်ၸိူင်ႉၼင်ႇ တပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆး သမ်ႉလူဝ်ႇဢဵၼ်ႁႅင်း တႃႇတေၸုၵ်းမၼ်ႈယူႇလႆႈ ၵေႃႈလႆႈႁူမ်ႈမိုဝ်းၵၼ်။ မိူဝ်ႈလဵဝ်ၼႆႉ သိုၵ်း UWSA ၼႆႉ ပေႃးတေတူင်ႉၼိုင် ၼႂ်းၵၢင်မိူင်းတႆးၼႆႉ တၢမ်းပၵ်းပိူင် ဢၼ်သိုၵ်းမၢၼ်ႈၶဝ် တမ်းဝၢင်းဝႆႉၼၼ်ႉ သိုၵ်း UWSA တေဢမ်ႇၸၢင်ႈတူင်ႉၼိုင်လႆႈ ၼႂ်းၵၢင်မိူင်းတႆးၶႃႈၼေႃႈ။ ၶဝ်လႆႈတီႈၽွင်းငမ်းတူဝ်ၵဝ်ႇ။ ၵူၺ်းၵႃႈ ၶဝ်ယူႇၼႂ်းၼႃမ်း ပႃႇတီႇမႂ်ႇသုင်ၸိုင်ႈတႆးသေ ႁဵတ်းၵၢၼ်။ ဢၼ်ၼႆႉ ပေႃးဝႃႈ ဢၼ်လႆႈၽွၼ်းလီၼမ်ၼႆႉ ပဵၼ်ၵၢၼ်ပၢႆးမၢၵ်ႈမီးၼေႃႈ။ မိူၼ်ၸိူင်ႉၼင်ႇ UWSA ၶဝ်ၼႆႉ တင်းႁွင်ႇ တင်းၸၢၼ်း တင်းဢွၵ်ႇ မၼ်းၶဝ်ႈႁႃၵၼ်လႆႈမူတ်း။ ဢၼ်ၼႆႉ ပဵၼ်တီႈတၢင်းလီဢၼ်ၼိုင်ႈ။ ၵမ်းၼႆႉ မၼ်းမီးၶႄႇၼႆႉ ၶဝ်ႈမႃး ၵုမ်ႇပၼီႇၶႄႇၵူၼ်းဢၼ်ၼႆႉ ၶဝ်ႈမႃးႁူမ်ႈမိုဝ်းၸွမ်း တပ်ႉသိုၵ်း UWSA ဢၼ်ၼၼ်ႉၵေႃႈ လႆႈၽွၼ်းလီ။ ဢမ်ႇဝႃႈၶမ်းၼႆႉ ဢမ်ႇဝႃႈပႃႇမႆႉၼႆႉ ဢမ်ႇဝႃႈရႄႉထၢတ်ႈ ရႄႉဢိူတ်ႉၼႆႉ ထၢၼ်ႇႁိၼ်ၼႆႉ ၸိူဝ်းၼႆႉ ၶဝ်ႈတင်းမိူင်းၶႄႇ။ ၵမ်းၼႆႉ ရတ်ႉသျႃးၵေႃႈ ဢမ်ႇတူၺ်းလၢႆ ပေႃးတေပွႆႇႁႂ်ႈၶႄႇႁဵတ်းတၢင်းလဵဝ်ၵူၺ်း ရတ်ႉသျႃးၵေႃႈ တေဢမ်ႇလႆႈၽွၼ်းလီသင်တႄႉတႄႉ။ တႄႇဝႃႈ ရတ်ႉသျႃးၵေႃႈ လႆႈၶဝ်ႈမႃးမီးသုၼ်ႇႁူမ်ႈ။ ၵူၺ်းၵႃႈ ရတ်ႉသျႃးၼၼ်ႉ ဢမ်ႇလႆႈမႃးႁူမ်ႈ တင်းၶႄႇ လွင်ႈၵၢၼ်ပၢႆးမၢၵ်ႈမီး တီႈၶႄႇတႄႉတႄႉ မၼ်းတေဢမ်ႇပေႃးႁူမ်ႈၶႃႈၼေႃႈ။ တႄႇတီႈၼႂ်းမိူင်းမၢၼ်ႈၼေႃႈ မၢႆထိုင်တီႈမႃးႁဵတ်းၼႂ်းမိူင်းမၢၼ်ႈ ၼႂ်းမိူင်းတႆးၼႆႉၶႃႈၼေႃႈ။ မၼ်းတေမႃးႁူမ်ႈတီႈသိုၵ်းမၢၼ်ႈၵမ်းသိုဝ်ႈ ၵမ်းၼႆႉ သိုၵ်းမၢၼ်ႈၵေႃႈတေမႃးႁူမ်ႈမိုဝ်းၵၼ်ၼႆ ဢဝ်တင်းပွတ်းမိူင်းသၢတ်ႇမိူင်းတူၼ် တီႈၼႆႈၼႆႉၵေႃႈတေမီးၶမ်း ယဝ်ႉၵေႃႈတေမီးလႄႈဢိူတ်ႉ လၢႆၸိူဝ်ႉလၢႆလွင်ႈ မီးၵႃႈၶၼ်ၶႃႈၼေႃႈ။ ရတ်ႉသျႃးၵေႃႈမႃးႁူမ်ႈသိုၵ်းမၢၼ်ႈသေႁဵတ်း ၵမ်းၼႆႉ ၶႄႇၵေႃႈမႃးႁူမ်ႈသိုၵ်း UWSA သေႁဵတ်း ပွင်ႇဝႃႈတင်းသွင်ၽၢႆႇၼႆႉ ၽႂ်ၵေႃႈၶႂ်ႈလႆႈၽွၼ်းလီၶႃႈၼေႃႈ။ ၵမ်းၼႆႉ မၢၼ်ႈၼႆႉ ပေႃးဝႃႈမၼ်းပွႆႇၶႄႇဢဝ်ႁႅင်းၼႃႇလႃႈၼႆ မၢၼ်ႈတေဢမ်ႇမီးဢမ်းၼၢတ်ႈတေႃႇလွင်း တႃႇတေတေႃႇလွင်းတေႃႇၶႄႇ ၸင်ႇလႆႈၸၼ်ဢဝ်ရတ်ႉသျႃးၶဝ်ႈမႃး။ ၵမ်းၼႆႉ ၸၼ်ဢဝ်ရတ်ႉသျႃးၶဝ်ႈမႃး မႂ်ႇပေႃးၼႆ ၸၼ်ဢဝ်ဢိၼ်ႇတိယၶဝ်ႈမႃးၼေႃႈ ဢိၼ်ႇတိယၼႆႉၶဝ်ႈမႃးထႅင်ႈ။ ၵမ်းၼႆႉ ဢိၼ်ႇတိယလႄႈရတ်ႉသျႃးၼႆႉ တေၸမ်ၸႂ်ၵၼ်ႁႅင်းလိူဝ်ၼေႃႈ။ ပေႃးတူၺ်းၼႆႉ မိူၼ်ၼင်ႇ ပေႃးႁဝ်းတူၺ်းၽၢႆႇၼွၵ်ႈမႃးၼႆႉ မိူၼ်ၼင်ႇၶႄႇလႄႈရတ်ႉသျႃးၼႆႉ တေၸမ်ၸႂ်ၵၼ်ႁႅင်း။ ၵူၺ်းၵႃႈ ၶႃသွင်ၵေႃႉၼႆႉ ၶႃပဵၼ်မႁႃႇဢမ်းၼၢတ်ႈၼင်ႇၵၼ်။ မိူၼ်ၸိူင်ႉၼင်ႇ ၶႄႇလႄႈရတ်ႉသျႃးၼႆႉ ပေႃးတူၺ်းလႆႈ မိူၼ်ၼင်ႇႁႃၶႃၸမ်ၸႂ်ၵၼ်။ ၵူၺ်းၵႃႈ ၶႃမီးၽူႈၶဵၼ်ပဵၼ်ၵေႃႉလဵဝ်ၵၼ်။ ရတ်ႉသျႃး မီးၽူႈၶဵၼ်ပဵၼ်ယူးရူပ်ႉ ဢမေႇရိၵၢၼ်ႇ ၶႄႇ မီးၽူႈၶဵၼ်ပဵၼ်ဢမေႇရိၵၢၼ်ႇ။ ယွၼ်ႉၼၼ်လႄႈ ၶႃၵေႃႈလႆႈမႃးႁူမ်ႈမိုဝ်းၵၼ် မွၵ်ႈၵႃႈၼၼ်ႉၵူၺ်း။ ပေႃးၼႂ်းတၢင်းၽႅၼ်ၵၢၼ်ၵၢၼ်သိုၵ်း မိူဝ်ႈလဵဝ်ၼႆႉ မိူၼ်ၼင်ႇႁၢင်ႈရတ်ႉသျႃးၼႆႉ လႆႈပိုင်ႈဢိင်ၶႄႇၼမ်ဝႆႉ။ ယွၼ်ႉၼၼ်လႄႈ တႄႉဝႃႈ ရတ်ႉသျႃးၵေႃႈ တေႁဵတ်းႁိုဝ်လႆႈ တေၶိုၼ်းၽိုၼ်ႉၶိုၼ်း ၼင်ႇႁိုဝ်တေဢမ်ႇလႆႈပိုင်ႈဢိင်ၶႄႇၼႃႇလႃႈ။ ပေႃးဝႃႈဢုပ်ႇၵၼ်လႆႈတင်းယူႇၶရဵၼ်းၼႆႉ ဝႃႈလွင်ႈၵိုတ်းတိုၵ်းၵၼ်ၼႆႉ မၼ်းလႆႈၵိုတ်းၵႂႃႇၼႆ ရတ်ႉသျႃးၵေႃႈ တေၸၢင်ႈၶိုၼ်းၽိုၼ်ႉတူဝ်ၶိုၼ်း။ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ရတ်ႉသျႃးၼႆႉ ဢမ်ႇၸၢင်ႈၽိုၼ်ႉတူဝ် ၶႂ်ႈယိုတ်းဢဝ်ယူႇၶရဵၼ်းၵေႃႈ ယူႇၶရဵၼ်းသမ်ႉဢမ်ႇယွမ်း လႄႈၵမ်းၼႆႉ ယူးရူပ်ႉၵေႃႈ သမ်ႉၸွႆႈတဵမ်တီႈ ရတ်ႉသျႃးတေပိုတ်ႇပၢင်တိုၵ်းတေႃႇယူးရူပ်ႉၵေႃႈ တေပဵၼ်ရတ်ႉသျႃးပဵၼ်ဢၼ်ၽၢႆႇသုမ်းၵူၺ်း။ ယွၼ်ႉၼၼ်လႄႈ တႄႉဝႃႈ ရတ်ႉသျႃးၵေႃႈ ဢမ်ႇၸၢင်ႈပိုတ်ႇပၢင်တိုၵ်းတေႃႇယူးရူပ်ႉၵမ်းသိုဝ်ႈ ၵွႆးလႆႈတိုၵ်းယူႇၶရဵၼ်း။ ၵမ်းၼႆႉ ပေႃးတိုၵ်းယူႇၶရဵၼ်းၼႃႇ ယူးရူပ်ႉၶဝ် ဢမေႇရိၵၢၼ်ႇၶဝ် လၢႆလၢႆမိူင်း ဢွၼ်ၵၼ်ပိၵ်ႉပၢႆးမၢၵ်ႈမီးဝႆႉရတ်ႉသျႃး ရတ်ႉသျႃးၵေႃႈ ပၢႆးမၢၵ်ႈမီးမၼ်းတူၵ်းသေလႄႈ ၵေႃႈလႆႈမႃးပိုင်ႈဢိင်ၶႄႇၼေႃႈ ဝႃႈၵၢၼ်ၵႃႉၵၢၼ်ၶၢႆပၢႆးမၢၵ်ႈမီး မိူၼ်ၸိူင်ႉၼင်ႇ မၢၵ်ႇၶဝ်ႈတဝ်ႈၼမ်ႉၼႆႉ ၵေႃႈသူင်ႇၶၢႆၸူးၶႄႇ ၼမ်ႉမၼ်းၼႆႉ ၵႅတ်ႉၼႆႉ ၵေႃႈသူင်ႇၶၢႆၸူးၶႄႇ လႄႈ ဢိၼ်ႇတိယ ဢၼ်ပဵၼ်ၵူၼ်းသိုဝ်ႉမၼ်းၶႃႈၼေႃႈ။ ၵမ်းၼႆႉ ၼင်ႇႁိုဝ်ပေႃးတေလႆႈၽွၼ်းလီထႅင်ႈၼႆ ၸင်ႇဝႃႈ မၢၼ်ႈၵေႃႈ ၵႂႃႇႁွင်ႉဢဝ်ရတ်ႉသျႃးၼႆႉ ၶဝ်ႈမႃးမီးသုၼ်ႇႁူမ်ႈ တႃႇတေႁဵတ်းသၢင်ႈပၢႆးမၢၵ်ႈမီးၼႂ်းမိူင်းမၢၼ်ႈၼႆႉ ႁႂ်ႈပေႃးၸၢင်ႈၶၢၼ်ႉဢမ်းၼၢတ်ႈတေႃႇၶႄႇလႆႈမၢင်သုၼ်ႇၼေႃႈ။ မိူဝ်ႈလဵဝ်ၼႆႉ မၢၼ်ႈၼႆႉ မၼ်းဢမ်ႇၸၢင်ႈဢႃႈပၢၵ်ႇ ဢမ်ႇၸၢင်ႈလၢတ်ႈၵႂၢမ်းသင်တေႃႇၶႄႇ ၸင်ႇလႆႈဝႃႈ ၸၼ်ဢဝ်ရတ်ႉသျႃးၶဝ်ႈမႃးၶႃႈ။ မိူဝ်ႈလဵဝ်ၼႆႉ ဢၼ်တေၶဝ်ႈမႃးႁိမ်မၼ်းၽွၼ်းလီ ၼႂ်းမိူင်းႁဝ်းၶႃႈလႄႈ ၼႂ်းမိူင်းႁူမ်ႈတုမ်တူဝ်ၼၼ်ႉၼႆႉ မၼ်းတေမီးသၢမ်မႁႃႇဢမ်းၼၢတ်ႈ မိူၼ်ၸိူင်ႉၶႃႈဝႃႈၼေႃႈ။ ၼိုင်ႈၼႆႉၶႄႇ သွင်မႃးၼႆႉရတ်ႉသျႃး သၢမ်မႃးၼႆႉဢိၼ်ႇတိယ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၶဝ် ယူးရူပ်ႉၶဝ်ၼႆႉ ၶဝ်ပႆႇၸၢင်ႈၶဝ်ႈမႃးတီႈၼႆႈၼႃႇ ၶဝ်ၵေႃႈတိုၵ်ႉမီးလွင်ႈပၼ်ႁႃတင်းဢီႇရၢၼ်ႇၼႃႇ။ ပဝ်ႉမၢႆၶွင်ဢမေႇရိၵၢၼ်ႇၼႆႉ ၶႂ်ႈဢုပ်ႉပိူင်ႇ ၶႂ်ႈမီးဢႃႇၼႃႇပဝႃႇ ၵႂၢင်ႈၶႂၢင် တၢင်းတႃဝၼ်းဢွၵ်ႇၵၢင်။ ၵမ်းၼႆႉ မိူၼ်ၸိူင်ႉၼင်ႇ ယူးရူပ်ႉၶဝ်ၵေႃႈ လူဝ်ႇၵမ်ႉယၼ်ပၼ်ႁႅင်းယူႇၶရဵၼ်း ဢမ်ႇၸၢင်ႈမႃး။ ပွင်ႇဝႃႈ မႁႃႇဢမ်းၼၢတ်ႈ မိူၼ်ၸိူင်ႉၼင်ႇ ယူးရူပ်ႉၶဝ် ဢမေႇရိၵၢၼ်ႇၶဝ် ဢမ်ႇၸၢင်ႈမႃး တီႈႁဝ်းၶႃႈ တီႈမိူင်းတုမ်တူဝ်ၶႃႈၼႃႇၼေႃႈ။ ၵေႃႈတေမႃး မိူၼ်ၸိူင်ႉၼင်ႇ ၶႄႇၶဝ် ရတ်ႉသျႃးၶဝ်ၼႆႉ မိူဝ်ႈလဵဝ်ၼႆႉ ဢိၼ်ႇတိယၶဝ် သၢမ်ၽၢႆႇမႁႃႇဢမ်းၼၢတ်ႈၼႆႉ ၶဝ်ႈမႃးၶႃႈၼေႃႈ။ ၵမ်းၼႆႉ ပေႃးဝၼ်းတၢင်းၼႃႈတႄႉ မၼ်းတေပဵၼ်ၸိူင်ႉႁိုဝ်ၵႂႃႇလႃႇၼႆ မိူဝ်ႈလဵဝ်တႄႉ မၼ်းပႆႇၸႂ်ႈၽႅၼ်ၵၢၼ် ဢၼ်တေဢဝ်ႁႅင်းသိုၵ်းသေတိုၵ်းၵၼ်၊ မၼ်းတိုၵ်ႉပဵၼ်ၽႅၼ်ၵၢၼ် တီႈတေဝႃႈ ဢဝ်ႁႅင်းသိုၵ်းသေလႄႈ ၶႂၢၵ်ႈဢဝ်ၼႃႈလိၼ်ၵၼ် မွၵ်ႈၵႃႈၼၼ်ႉၵူၺ်း။ ၵူၺ်းၵႃႈ ဢၼ်တေတုမ်ႉတိူဝ်ႉယႂ်ႇလူင်ၼႆႉ မၼ်းတေပဵၼ်ၼႂ်းမိူင်းတႆးႁဝ်းၶႃႈ။ ယွၼ်ႉပိူဝ်ႈ မိူင်းတႆးၼႆႉ ၼႂ်းမိူင်းႁူမ်ႈတုမ်ႁဝ်းၶႃႈ ၸဵတ်းမိူင်းၸဵတ်းတိူင်း မိူင်းတႆးၼႆႉ ပဵၼ်ဝႆႉမိူင်းဢၼ်ၽႅၼ်ႇလိၼ်ၵႂၢင်ႈယႂ်ႇလိူဝ်ပိူၼ်ႈ။ ယဝ်ႉၵေႃႈ မိူင်းတႆးပဵၼ်မိူင်းဢၼ်မီးၼမ်ႉလိၼ်ႁိၼ်ၽႃၼမ်လိူဝ်သေပိူၼ်ႈ။ ယဝ်ႉၵေႃႈ မိူင်းတႆးဢၼ်ဝႃႈၼၼ်ႉ မီးၸၢဝ်းၶိူဝ်းတႆးယူႇၼမ်လိူဝ်သေပိူၼ်ႈ။ ယွၼ်ႉၼၼ်လႄႈ ၽႂ်လႆႈမႃးဢုပ်ႉပိူင်ႇမိူင်းတႆး ၸုမ်းၼၼ်ႉ ၶိူဝ်းၼၼ်ႉ တေလႆႈၽွၼ်းလီၵႂႃႇတင်းၼမ်။ ပေႃးဝႃႈဢုပ်ႉပိူင်ႇလႆႈမိူင်းတႆးၼႆ ၽႅၼ်ႇလိၼ်ၵေႃႈလႆႈၵႂႃႇ၊ ၼမ်ႉလိၼ်ႁိၼ်ၽႃၵေႃႈလႆႈၵႂႃႇ၊ ၵမ်းၼႆႉ ႁူဝ်ၼပ်ႉၵူၼ်းဢၼ်ဝႃႈၵေႃႈ တေလႆႈၵႂႃႇပႃးထႅင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႂ်းမိူင်းတႆးၼႆႉ တေပဵၼ် ယုတ်ႉထသၢတ်ႈဢၼ်ၼိုင်ႈ တွၼ်ႈတႃႇၵူၼ်းလၢႆလၢႆမိူင်းၶဝ် တေၶႂ်ႈလႆႈ။ ၵမ်းၼႆႉ ၼႂ်းမိူင်းတႆးၼႆႉ မၼ်းပဵၼ်မိူင်းတီႈဢၼ်မီးသၽႃႇဝၼမ်ႉလိၼ်ႁိၼ်ၽႃမၼ်းၶႅမ်ႉၼေႃႈ။ ၶၢဝ်းၵတ်းၵေႃႈၵတ်း မိူၼ်သၽႃႇဝႁဵတ်းပဵၼ်၊ ၶၢဝ်းမႆႈၵေႃႈ ၸွမ်းၼင်ႇၶၢဝ်းမႆႈၼၼ်ႉ မၼ်းၵေႃႈပဵၼ်မႃးၸွမ်းသၽႃႇဝ၊ ၶၢဝ်းၽူၼ်ၵေႃႈမႃးၸွမ်းၼင်ႇသၽႃႇဝၼႆႉ။ ယႃႇတီႇဢုတုသၢမ်ၶၢဝ်းၼၼ်ႉ ၶၢဝ်းမႆႈ ၶၢဝ်းၵတ်း ၶၢဝ်းၽူၼ်ၼၼ်ႉ မၼ်းတိုၵ်ႉမၢၼ်ႇမႅၼ်ႈမႃးယူႇၼႂ်းမိူင်းႁဝ်းၶႃႈ။ ယွၼ်ႉၼၼ်လႄႈ ၽႂ်ၵေႃႈပဵၼ်ဢၼ်ပၵ်းတႃတူၺ်းဝႃႈ ၽႂ်ယိုတ်းလႆႈပိုၼ်ႉတီႈဢၼ်ၼႆႉၼႆ မၼ်းတေလႆႈယူႇၵျေႃႇၵိၼ်သႃႇ လူမ်ၸႂ် ရူၵ်ႈၽႆးၶႆႈၸဵပ်းၼေႃႈ တၢင်းမႆႈတၢင်းပဵၼ်ၵေႃႈ တေဢမ်ႇပေႃးၼမ်ၶႃႈ။ မိူင်းႁဝ်းၶႃႈၼႆႉ သၽႃႇဝမၼ်းၶႅမ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ဢၼ်ၼႆႉႁဵတ်းႁႂ်ႈ လၢႆလၢႆၽၢႆႇၼႆႉ ဢဝ်ႁႅင်းသိုၵ်းၼႆႉ ပုင်ႈၶဝ်ႈၼႂ်းမိူင်းတႆးႁဝ်းၶႃႈမႃးတင်းၼမ်။ ဢမ်ႇဝႃႈတေပဵၼ်ၸၢဝ်းၶိူဝ်းဢွၼ်ႇလၢႆၶိူဝ်း မိူၼ်ၸိူင်ႉၼင်ႇၶၢင်ၶဝ်ၼႆႉၵေႃႈ ၶဝ်ၵေႃႈဢဝ်ႁႅင်းသိုၵ်းၶဝ် ထူဝ်းၶဝ်ႈမႃးၼႂ်းမိူင်းတႆးႁဝ်းၶႃႈတင်းၼမ်။ ၵမ်းၼႆႉ မိူၼ်ၸိူင်ႉၼင်ႇ ယၢင်းလႅင်ၼႆႉၵေႃႈ တိုၵ်ႉၶႂ်ႈတိုင်ႈ တႃႇတေၶဝ်ႈမႃးဢဝ်ႁိမ်ဢဝ်တင်းၼႂ်းၼႃႈတီႈလႅၼ်လိၼ်တႆး။ ၵူၺ်းၵႃႈဝႃႈ တႆးၵေႃႈ ပႆႇဝႃႈသင်လၢႆလၢႆ ယွၼ်ႉပိူဝ်ႈဝႃႈ ပဵၼ်မႁႃႇမိတ်ႈၵၼ်ၼေႃႈ။ ဢၼ်ၼႆႉၵေႃႈ ပႆႇၸၢင်ႈ ပႆႇလႆႈမီးလွင်ႈတုမ်ႉတိူဝ်ႉၵၼ်။ ၵူၺ်းၵႃႈဝႃႈ ယၢင်းလႅင်ၼႆႉၵေႃႈ တိူဝ်းမႃးၼမ်ၶႃႈၼေႃႈ၊ တိူဝ်းၶဝ်ႈမႃးၼမ်ယူႇၼႃႇ၊ ၶဝ်ႈမႃးတၢင်းၽၢႆႇၶုၼ် တၢင်းမိူင်းပၢႆးၶႃႈၼေႃႈ။ ၵူၺ်းၵႃႈ တႆးႁဝ်းၶႃႈ ပႆႇၸၢင်ႈဝႃႈသင်ၼႃႇ ၶဝ် ယွၼ်ႉပိူဝ်ႈၼႆ ၶဝ်လုၵ်ႉၶိုၼ်ႈတိုၵ်းတေႃးတေႃႇသူႈ။ ပေႃးဝႃႈ ၵူႈၽၢႆႇၽၢႆႇၼႆႉ မၼ်းႁိမ်ၵၼ်ၽႅၼ်ႇလိၼ်မိူင်းတႆးၼႆႉ ယိမ်ၵၼ်ၼမ်ႉလိၼ်ႁိၼ်ၽႃၵေႃႈ ဢမ်ႇပေႃးၼေႃႈ။ ၶူဝ်းၶွင်တႂ်ႈလိၼ်ၼႆႉ ၼႂ်းမိူင်းတႆးၼႆႉ တေမီးၼမ်လိူဝ်ပိူၼ်ႈ၊ မီးၶမ်း မီးသႅင်ၼေႃႈ သႅင်လႅင် သႅင်ၶဵဝ် ဢွၵ်ႇၼႂ်းမိူင်းတႆးႁဝ်းၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ရႄႈထၢတ်ႈရႄႈဢိူတ်ႉ မီးၼႂ်းမိူင်းတႆးႁဝ်းၶႃႈ၊ မေႃႇၵိူဝ် မီးၼႂ်းမိူင်းတႆးႁဝ်းၶႃႈ၊ မေႃႇၸိုၼ်း မီးၼႂ်းမိူင်းတႆးႁဝ်းၶႃႈ၊ မေႃႇငိုၼ်း မီးၼႂ်းမိူင်းတႆးႁဝ်းၶႃႈ။ ယွၼ်ႉၼၼ်လႄႈ မိူင်းတႆးၼႆႉ ပဵၼ်ၽႅၼ်ႇလိၼ်ငိုၼ်း ၽႅၼ်ႇလိၼ်ၶမ်း ၽႂ်ၵေႃႈၶႂ်ႈလႆႈၶႃႈ။ ၵမ်းၼႆႉ တႃႇတေလႆႈၼႆႉ တေလႆႈႁိုဝ်လႃႇၼႆ တေလႆႈၶဝ်ႈမႃးယူႇၸမ်ၸႂ်တႆးသေ ဢူမ်ဢိုၼ်တႆးၼႃႇ။ ဢၼ်လႂ်တီႈမၼ်းလွၵ်ႇလႆႈ တေလွၵ်ႇဢဝ်၊ ဢၼ်လႂ်တီႈမၼ်းယွၵ်ႇလႆႈ တေယွၵ်ႇဢဝ်၊ ဢၼ်လႂ်လွၵ်ႇၵေႃႈဢမ်ႇလႆႈ ယွၵ်ႇၵေႃႈဢမ်ႇလႆႈ တေတဵၵ်းတဵင်သေဢဝ်ၼႆ ဢၼ်ၼႆႉ မၼ်းၶဝ်ႈမႃးၼႂ်းမိူင်းႁဝ်းၶႃႈၼႃႇ။ ဝႃႈၵူၼ်းမိူင်းတႆးၼႆႉ တေယူႇယၢပ်ႇၵႂႃႇတိၵ်းတိၵ်းၶႃႈၼေႃႈ။ ၵမ်းၼႆႉ ၸုမ်းယိပ်းၵွင်ႈၵၢင်ႇ ဢၼ်မၢၼ်ႈပၼ်ႁႅင်းၼႆႉ မိူၼ်ၸိူင်ႉၼင်ႇ PNO ၶဝ် ၶဝ်ၵေႃႈတေလၢမ်းၶဝ်ႈမႃးၼႂ်းၵၢင်မိူင်းတႆးၼေႃႈ၊ လၢမ်းၶဝ်ႈမႃးထႅင်ႈ ဢၼ်မၢၼ်ႈပၼ်ႁႅင်းၶႃႈၼေႃႈ။ ၵမ်းၼႆႉ ဢၼ်ၶႄႇပၼ်ႁႅင်းၵေႃႈ တေလၢမ်းၶဝ်ႈမႃး မိူၼ်ၸိူင်ႉၼင်ႇ ၵူဝ်းၵၢင်ႉၶဝ် UWSA ၶဝ်ၼႃႇ ၵေႃႈၸိူင်ႉၼႆ တေလၢမ်းၶဝ်ႈမႃး။ ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆးႁဝ်းသမ်ႉ ဢၼ်ပဵၼ်ပၼ်ႁႃယႂ်ႇလူင်ၼႆႉ တေပဵၼ်ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ။ ယွၼ်ႉပိူဝ်ႈသင်လႃႇၼႆ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၼႆႉ ယွမ်းဢဝ် UWSA ၼႆႉ ၶဝ်ႈမႃးယူႇတၢင်းၼႂ်းသေ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ႁူမ်ႇလူမ်ႈ UWSA ၵေႃႈႁဵတ်းၵၢၼ် ဢၼ်ၼႆႉပဵၼ်ဢၼ်တီႈ တႆးႁဝ်းၶႃႈ သုမ်းပုၼ်ႈဝႆႉၼေႃႈ၊ ဢမ်ႇဝႃႈၵၢၼ်မိူင်း ဢမ်ႇဝႃႈၵၢၼ်သိုၵ်း ၵၢၼ်တႃႇတေဢုပ်ႉပိူင်ႇၶိူဝ်းၵူၼ်း ဢၼ်ဝႃႈၼၼ်ႉ ဢႃႇၼႃႇပဝႃႇတႆး တေဢေႇလူင်းလူတ်းလူင်းၵႂႃႇ။ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈပႃႇတီႇမႂ်ႇသုင်ၸိုင်ႈတႆးၼႆႉ ယွမ်းပၼ်ႁႂ်ႈ UWSA ၼႆႉ သႂ်ႇသိူဝ်ႈၶူဝ်းၶဝ်ၼေႃႈ၊ သႂ်ႇသိူဝ်ႈၶူဝ်းၶဝ်ၵေႃႈ ပေႃးလူဝ်ႇၵႂႃႇၸူး UWSA ၶိုၼ်း ၵေႃႈသႂ်ႇသိူဝ်ႈၶူဝ်းဝႃႉ၊ ပေႃးလူဝ်ႇမႃးၸူးတႆး သႂ်ႇသိူဝ်ႈၶူဝ်း SSPP။ ဢၼ်ၼၼ်ႉ မၼ်းပဵၼ်သဵၼ်ႈတၢင်းတီႈ ဢၼ်မၢၼ်ႈတေၵႂႃႇတိုၵ်း UWSA ၵေႃႈ ဢမ်ႇၸၢင်ႈတိုၵ်းတီႈတႄႉ၊ ပေႃးတိုၵ်း UWSA မၼ်းသမ်ႉၼုင်ႈပဵၼ်ၶူဝ်းၶဵဝ် ပႃႇတီႇမႂ်ႇသုင်ၸိုင်ႈတႆး၊ ပေႃးတေၵႂႃႇတိုၵ်းပႃႇတီႇမႂ်ႇသုင်ၸိုင်ႈတႆး သမ်ႉပဵၼ် UWSA။ ဢၼ်ၼႆႉ ႁဵတ်းႁႂ်ႈမၢၼ်ႈတေႁဵတ်းသင်ၵေႃႈ ဢမ်ႇၸၢင်ႈၵူၺ်းၼႃႇ။ မၢၼ်ႈၼႆႉ ပဵၼ်ဢၼ်ၵႂၢင်ပူၵႂၢင်ပႃဝႆႉယူႇၶႃႈၼေႃႈ။ ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ၸွမ်းဢဝ်သိူဝ်ႈၼႆႉ ႁူမ်ႇပၼ် UWSA တွၼ်ႈတႃႇတေတူင်ႉၼိုင် ႁႃပၢႆးမၢၵ်ႈမီး ၼင်ႇႁိုဝ်တေပဵၼ်တပ်ႉသိုၵ်းဢၼ်ၵႅၼ်ႇၶႅင် ဝၼ်းမိူဝ်းၼႃႈၼႆႉ။ UWSA ၼႆႉ ဝၼ်းမိူဝ်းၼႃႈမႃးၼႆႉ ၶဝ်တေပဵၼ်တပ်ႉသိုၵ်းဢၼ်ၵႅၼ်ႇၶႅင် တႄႉတႄႉဝႃႈ ၸုမ်းၼိုင်ႈ ၸႂ်ႈႁိုဝ်ၼႆ ၼိုင်ႈ ၶိူဝ်းၵူၼ်းၶဝ်ဢေႇ ၶဝ်ၵုမ်းၵမ်ၵူၼ်းၶွင်ၶဝ်လႆႈ၊ ၶဝ်ဢမ်ႇပၼ်ၵူၼ်းၶဝ်ၼႆႉ ပၢႆႈၵႂႃႇတၢင်ႇမိူင်းၼႃႇ၊ ၶဝ်ဢမ်ႇပၼ်ၵူၼ်းၶဝ်ပၢႆႈၵႂႃႇတၢင်ႇမိူင်း။ ဢၼ်ၼႆႉပဵၼ်တီႈဢၼ်ဢဵၼ်ႁႅင်းၶဝ် တေၵႅၼ်ႇၶႅင်မႃး။ သွင်မႃး UWSA ၼႆႉ မီးၼႃႈတီႈပူၵ်းပွင် မီးၼႃႈတီႈပူၵ်းပွင်တူဝ်ၵဝ်ႇလႆႈလွတ်ႈလႅဝ်း။ ဢမ်ႇဝႃႈတေပဵၼ်မိူင်းသၼ်ႇ မိူင်းတူၼ် ပူႇမႃႇၶႅမ် ၼႃးၵွင်းမူး တေႃႇပေႃးထိုင်ႁူၺ်ႈဢေႃႈ ဢၼ်ၸိူဝ်းၼၼ်ႉလႄႈ တိုၼ်းမီးၸုမ်းလႂ်မႃးႁိမ် မႃးယုင်ႈ ဢၼ် UWSA ၶဝ်ႁဵတ်းသၢင်ႈ တင်ႈတႄႇပၢင်သၢင်း မၢၵ်ႇမၢၼ်ႈ ၼႃးၽၢၼ်း မိူင်းပွၵ်ႉ မိူင်းၽႅၼ် တေႃႇပေႃးထိုင်ႁူဝ်ပၢင်ႇ ပၢင်လူင် မိူဝ်ႈလဵဝ်ၼႆႉသမ်ႉ ၶဝ်ႈမႃးထိုင်ထႅင်ႈ တၢင်ႉယၢၼ်း မိူင်းယႆ သီႇပေႃႉ မိူင်းၶိူဝ်း ဢၼ်ၼၼ်ႉ UWSA ၶဝ်ၵေႃႈ ၶဝ်ႈမႃးၵုမ်းၵမ်ထႅင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႂ်း UWSA ၶဝ်ၼႆႉ ဝၼ်းမိူဝ်းၼႃႈမႃးၼႆႉ ၶဝ်တေပဵၼ်တပ်ႉသိုၵ်းဢၼ်ၵႅၼ်ႇၶႅင် ယဝ်ႉၵေႃႈ ၵူႈၸၢဝ်းၶိူဝ်း ၸိူဝ်းဢၼ်ႁႅင်းလဵၵ်ႉ တေတူၵ်းယူႇၽၢႆႇတႂ်ႈၶဝ် ၶဝ်တေလႆႈ ၼိုင်ႈ လႆႈပႃးၵူၼ်း ၵူၼ်းၶိူဝ်းဢၼ်မေႃႁူၺ်းဢဝ်တၢင်ႇၸၢဝ်းၶိူဝ်း ၶဝ်ႈမႃးပဵၼ်ၵူၼ်းတူဝ်ၵဝ်ႇၼၼ်ႉ ၵူၼ်းၶိူဝ်းၼၼ်ႉ တေၵႅၼ်ႇၶႅင်ဢႃႈ။ ၵမ်းၼႆႉ ၶဝ်ႁူၺ်းၶဝ်ႈမႃးလႆႈယဝ်ႉၼႆ ၶဝ်လႆႈတီႈပွင်ငမ်းတူဝ်ၵဝ်ႇၼႆ ၵူႈၵေႃႉၵေႃႉ တီႈၵိူတ်ႇလုၵ်ႈၵိူတ်ႇလၢၼ်မႃးၼၼ်ႉ တိုၼ်းတေလႆႈႁဵတ်းသိုၵ်းဢႃႈၼႃႇ။ ၼႂ်းၼႃႈတီႈဢၼ်ၸဝ်ႈၵဝ်ႇၵုမ်းၵမ်လႆႈ ဢၼ်တပ်ႉသိုၵ်းၸဝ်ႈၵဝ်ႇၵုမ်းၵမ်လႆႈၼၼ်ႉၼႆ ၵူႈၵေႃႉၵေႃႉ တိုၼ်းတေလႆႈႁဵတ်းသိုၵ်း။ ၵမ်းၼႆႉ ပေႃးပဵၼ်ၼၢင်းယိင်းၵေႃႈ မီးပုၼ်ႈၽွၼ်းတေလႆႈႁဵတ်းမေးသိုၵ်း။ ၵမ်းၼႆႉ ပေႃးႁဵတ်းမေးသိုၵ်းၼႆ လုၵ်ႈၶိုၼ်းၵိူတ်ႇမႃးၵေႃႈ ပဵၼ်လုၵ်ႈသိုၵ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉပဵၼ်ၽႅၼ်ၵၢၼ်ဢၼ် UWSA တွၼ်ႈတႃႇတေလႆႈၼႃႈတီႈၵႂၢင်ႈသေဢမ်ႇၵႃးၼႆႉ လႆႈဢူမ်ဢိုၼ်ပႃး ၸိူဝ်ႉၶိူဝ်းၸၢဝ်းၶိူဝ်း တၢင်ႇၸၢဝ်းၶိူဝ်း။ ဢၼ်ၼႆႉပဵၼ်ၽႅၼ်ၵၢၼ်တီႈဢၼ် UWSA ၶဝ်ႁဵတ်း။ ၵူၼ်းဢၼ် UWSA ၶဝ်ၼႆႉ ၶဝ်မီးဝၢင်းၽႅၼ်ဝႆႉၼႆႉ ၶဝ်ဢမ်ႇၸႂ်ႈဝၢင်းၽႅၼ်ဝႆႉ ပီၼႃႈပီလိုၼ်းၵူၺ်း၊ ၶဝ်ဝၢင်းၽႅၼ် 10 ပီ 20 ပီလူင်ႈၼႃႈ။ ပေႃးၶဝ်မႃးတူၺ်းၶိုၼ်းၼႆ ဢၼ် UWSA ၶဝ် မီးႁႅင်းမႃးၼႆႉ မီးၼႂ်းဢၼ်ၶဝ်လႆႈႁဵတ်းသၢင်ႈလီလီ ဢၼ်ၶဝ်လႆႈသၢင်ႈဢဵၼ်ႁႅင်းၶဝ်လီလီ ႁႃပၢႆးမၢၵ်ႈမီး လႆႈလီလီၼၼ်ႉၼႆႉ ၶဝ်မီးၶၢဝ်းယၢမ်း 35 ပီ။ 35 ပီၼၼ်ႉ ယွၼ်ႉပိူဝ်ႈၶဝ်ဢုပ်ႇတူၵ်းလူင်းၵၼ်တင်းသိုၵ်းမၢၼ်ႈသေလႄႈ ၶဝ်ယူႇၵႂႃႇဢမ်ႇလႆႈမီးပၼ်ႁႃတေႃႇမၢၼ်ႈ။ ၵမ်းၼႆႉ ၸၢဝ်းၶိူဝ်း လၢႆလၢႆၸၢဝ်းၶိူဝ်း ၶဝ်ႁဵတ်းၵေႃႉလႆႈ ဢမ်ႇမီးၸုမ်းလႂ်တီႈတေၶဝ်ႈမႃးတိုၵ်းၶဝ်ဢွၼ်တၢင်း လိူဝ်သေဝႃႈ ၶဝ်ၵႂႃႇတိုၵ်းပိူၼ်ႈဢွၼ်တၢင်းလႄႈ ပိူၼ်ႈၶႅၵ်ႇတီႈၶႅၵ်ႇၶီႈတူဝ်မၼ်းၼၼ်ႉ။ ၵူၺ်းၵႃႈ ဢၼ်လႆႈတိုၵ်းၵၼ်ၼၼ်ႉၵေႃႈ မၼ်းမီးၸုမ်းလႂ် မၼ်းမီး RCSS မိူဝ်ႈဢွၼ်တၢင်းၶႃႈၼေႃႈ။ ၵူၺ်းၵႃႈ ဝၢႆးလင်မႃး RCSS ၵေႃႈဢမ်ႇလႆႈတိုၵ်းဢႃႈ။ RCSS ၵေႃႈ ယူႇၽႂ်ယူႇမၼ်းၼႆႉ ဢၼ်လႂ်ၵေႃႈပွင်ႇ ဢၼ်လႂ်ၵေႃႈပွင်ႇဢၼ်ၼႆႉ။ ၵူၺ်းၵႃႈ ပဵၵ်ႉသမ်ႉဝႃႈ ၵႆႇၼၼ်ႉ ၼွၼ်းလပ်းယူႇၼိူဝ်ၵွၼ်းသေတႃႉ ၵူၺ်းၵႃႈ ၶဵၼ်ၼၼ်ႉ ဢမ်ႇၼွၼ်းလပ်း မၼ်းၵေႃႈငွႆးဝႆႉ တႃႇတေလႆႈၵိၼ်ယိူဝ်ႇၶႃႈၼေႃႈ။ ၼႆႉ ပေႃးၶႃႈမႃးတူၺ်းတၢင်းၼႃႈၼႆႉၼႆႉ ဢၼ်တေလူႉသုမ်းၵၢၼ်မိူင်း ဢၼ်တေလူႉသုမ်းပိုၼ်ႉတီႈ ဢၼ်ၼၼ်ႉတေပဵၼ်တႆးပႃးဝႆႉ သုၼ်ႇယႂ်ႇတႄႉတႄႉၶႃႈ။ ယဝ်ႉ ဢဵၼ်ႁႅင်းတႆးၶႃႈၼႆႉ မၼ်းလူတ်းလူင်းၵူႈၽၢႆႇၶႃႈၼေႃႈ။ မၼ်းလူတ်းလူင်းၵူႈၽၢႆႇ။ ၵမ်းၼႆႉ ၵူၼ်းထဝ်ႈၵူၼ်းၵႄႇႁဝ်း ဢမ်ႇၸၢင်ႈတူင်ႉၼိုင်တၢင်းၵၢၼ်မိူင်း၊ ၵူၼ်းၼုမ်ႇၵူၼ်းၵမ်ႁဝ်း ဢမ်ႇၸၢင်ႈတူင်ႉၼိုင်တၢင်းၵၢၼ်မိူင်း။ ၵမ်းၼႆႉ လုၵ်ႈဢွၼ်ႇႁဝ်း ယူႇၼႂ်းပိုၼ်ႉတီႈပိူၼ်ႈ ယူႇၸမ်ၸုမ်းလႂ် လႆႈယူႇၸမ်ပိူင်ၸုမ်းၼၼ်ႉ။ ဢၼ်ၼႆႉ ႁဵတ်းႁႂ်ႈတႆးႁဝ်းၶႃႈၼႆႉ ဢူၼ်ႈဢွၼ်ႇမႃးၼမ်ၶႃႈ။ ၵမ်းၼႆႉ တႆးႁဝ်းၼႆႉ သမ်ႉဢဝ်တၢင်းတူဝ်လွတ်ႈၵႂႃႇတၢင်းလႂ်လႃႇ သုၼ်ႇယႂ်ႇၼႆႉ ၼိုင်ႈ လွတ်ႈယူႇၼႂ်းမိူင်းၶႄႇမိူင်းထႆး ဢၼ်ၼၼ်ႉၵေႃႈ ပဵၼ်ဢဵၼ်ႁႅင်းဢၼ်တႆးႁဝ်းၶႃႈဢူၼ်ႈဢွၼ်ႇ။ သွင် ပေႃးယူႇၼႂ်းမိူင်းႁဝ်းၶႃႈ ႁဵတ်းၸဝ်ႈသၢင်ႇမုၼ်ၸၢင်း ဢၼ်ၼၼ်ႉၵေႃႈ ဢဵၼ်ႁႅင်းႁဝ်းၶႃႈဢူၼ်ႈဢွၼ်ႇ။ ၵမ်းၼႆႉ ထႅင်ႈတၢင်းၼိုင်ႈ ၼၢင်းယိင်း ပေႃးယူႇၼႂ်းၼႃႈတီႈတၢင်ႇၸၢဝ်းၶိူဝ်းၵုမ်းၵမ် ဢမ်ႇၶႂ်ႈယူႇ ယွၼ်ႉပိူဝ်ႈ ၼၢင်းယိင်းၼႆႉ ပဵၼ်တီႈပဝ်ႉမၢႆတႃ တွၼ်ႈတႃႇၸုမ်းဢၼ်ယိပ်းၵွင်ႈၵၢင်ႇၶဝ် ဢၼ်မီးႁႅင်းၶႂ်ႈလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ပဵၼ်ၼၢင်းယိင်းၵေႃႈ ပေႃးပႆႇၵေႃႉယႂ်ႇ ၵေႃႈၸႂ်ယႂ်ႇၵျွင်းမုၼ်ၸဝ်ႈ ၵျွင်းၼၢႆးၶၢဝ်ၼႃႇၶႃႈၼေႃႈ။ လႆႈယူႇၸွမ်း ပိုင်ႈဢိင်သႃႇသၼႃႇ ၵႂႃႇႁဵတ်းၼၢႆးၶၢဝ် မီးၼမ်တႄႉတႄႉ မိူဝ်ႈလဵဝ်တႆးႁဝ်းၶႃႈၼေႃႈ။ ၼႂ်းသၢမ်သဵၼ်ႈတၢင်း ၵမ်းၼႆႉ ပေႃးဝႃႈ ဢမ်ႇၵႂႃႇႁဵတ်းမုၼ်ၸဝ်ႈ ဢမ်ႇၵႂႃႇႁဵတ်းၸဝ်ႈသၢင်ႇ ဢမ်ႇၵႂႃႇႁဵတ်းၼၢႆးၶၢဝ် ပေႃးဢႃႇယုမၼ်းယႂ်ႇမႃးတၢၼ်ႇတၢၼ်ႇ ၶဝ်ႈမိူင်းၶႄႇ ၶဝ်ႈမိူင်းထႆး ၵမ်းၼႆႉ ပေႃးဢမ်ႇၶဝ်ႈမိူင်းၶႄႇ ၶဝ်ႈမိူင်းထႆး ၵႂႃႇႁဵတ်းသိုၵ်း ၼႃႇ ဢၼ်ၵႂႃႇႁဵတ်းသိုၵ်းၼႆႉ ယူႇၼႂ်းပျီႇတူႉၸိတ်ႉ ယူႇၼႂ်းၶူဝ်းၶဵဝ် ယူႇၼႂ်းၶူဝ်းလၢႆး လိုဝ်ၼၼ်ႉၵေႃႈ ၸုမ်းလႂ်မႃးၵုမ်းၵမ်ၵေႃႈ လႆႈယူႇၸွမ်းၸုမ်းၼၼ်ႉၵႂႃႇ။ ဢၼ်ၼၼ်ႉ ဢဵၼ်ႁႅင်းၵူၼ်းၼုမ်ႇႁဝ်းၶႃႈ ဢူၼ်ႈဢွၼ်ႇၵႂႃႇထႅင်ႈတီႈၼႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼင်ႇဝႃႈ တႃႇတႆးႁဝ်းတေၶိုၼ်းမီးႁႅင်းၶိုၼ်းၼၼ်ႉ တႆးတေလႆႈပိုင်ႈဢိင်ၽႂ်လႃႇၼႆ ႁဝ်းတေလႆႈပိုင်ႈဢိင်တူဝ်ၵဝ်ႇ။ ၵမ်းၼႆႉ တႃႇတေပိုင်ႈဢိင်တူဝ်ၵဝ်ႇၼၼ်ႉ တပ်ႉသိုၵ်းႁဝ်းသမ်ႉ မိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆးသမ်ႉ ပဵၼ်ၵေႃႉၵဵပ်းသိုၵ်းမႃးၼမ်ၼမ်။ ၵူၺ်းၵႃႈ ဢၼ်ပႃႇတီႇမႂ်ႇသုင်ၸိုင်ႈတႆး မီးသိုၵ်းၼမ်ၼမ်ၼၼ်ႉ ဢမ်ႇၸႂ်ႈလႆႈၼႃႈတီႈ တွၼ်ႈတႃႇတေတႆးလႆႈလွတ်ႈလႅဝ်းထၢင်ႇႁၢင်ႈ။ မၼ်းပဵၼ်တွၼ်ႈတႃႇပၢႆးမၢၵ်ႈမီး ၼႃႇ။ မိူၼ်ၸိူင်ႉ ပႃႇတီႇမႂ်ႇသုင်ၸိုင်ႈတႆး လႆႈသိုၵ်းမႃးၼမ်ၼမ်ၼႆႉ မၼ်းၵေႃႈၵုမ်းၵမ်လႆႈ လၢႆဢိူင်ႇလၢႆဝၢၼ်ႈလၢႆဝဵင်း။ ၵူၺ်းၵႃႈ ဢၼ်ၵုမ်းၵမ်လႆႈတဵမ်တဵမ်ၼၼ်ႉ မီးသေဝဵင်း။ မၼ်းဢဝ်ပိူၼ်ႈမႃးယူႇတၢင်းၼႂ်း၊ ပေႃးဢဝ်ပိူၼ်ႈမႃးယူႇတၢင်းၼႂ်း ပေႃးၼႆၸိုင် မၼ်းဢဝ်သိုၵ်းၵႂႃႇၼမ်ၼမ်ၵေႃႈ ပဵၼ်ဢဵၼ်ႁႅင်းပိူၼ်ႈၼမ်ၼမ်ၵူၺ်း။ ၵမ်းၼႆႉ မၼ်းယွမ်းထွတ်ႇသိူဝ်ႈပၼ်ပိူၼ်ႈသႂ်ႇ။ ပေႃးပိူၼ်ႈမႃးယူႇတၢင်းၼႂ်းႁဝ်းၼႆႉ ပေႃးပိူၼ်ႈလူဝ်ႇတိုၵ်းတႆး ပိူၼ်ႈၵေႃႈသႂ်ႇသိူဝ်ႈၶူဝ်းၶဵဝ် မိူၼ်ၼင်ႇတႆးတေႃႇတႆး တႆးတိုၵ်းၵၼ်။ ၵမ်းၼႆႉ ပေႃးလူဝ်ႇ ႁၢင်ႈႁႅၼ်းတပ်ႉသိုၵ်းတူဝ်ၵဝ်ႇ ၼႄၽၢင်ႁၢင်ႈသိုၵ်းၸဝ်ႈၵဝ်ႇမႃး တႃႇတေလွၵ်ႇပိူၼ်ႈ တႃႇတေဢဝ်ဢႃႇၼႃႇသေ ၼႄႁႅင်း ၵေႃႈတေၸႂ်ႉသိူဝ်ႈၶူဝ်းတူဝ်ၵဝ်ႇသေၶိုၼ်ႈမႃး။ ၵမ်းၼႆႉ ပေႃးလူဝ်ႇဢွၵ်ႇတႃႈဢွၵ်ႇတၢင်းမႃးၼႆႉ ၵေႃႈသႂ်ႇသိူဝ်ႈၶူဝ်းပႃႇတီႇမႂ်ႇသုင်ၸိုင်ႈတႆးသေၵႂႃႇ။ ဢၼ်ၼႆႉ မၼ်းပဵၼ်ပၼ်ႁႃတီႈဝႃႈ တႆးႁဝ်းသုမ်းယုတ်ႉထသၢတ်ႈတၢင်းၵၢၼ်သိုၵ်း လႄႈ သုမ်းယုတ်ႉထသၢတ်ႈတၢင်းၵၢၼ်မိူင်း ၵၢၼ်ၽႄၸိူဝ်ႉၶိူဝ်းဝႃႈၼၼ်ႉ တႆးႁဝ်းၶႃႈ လႆႈထူပ်းတၢင်းယၢပ်ႇၵႂႃႇတီႈၼႆႈ။ ၵမ်းၼႆႉ တေႁဵတ်းႁိုဝ်ၵႄႈလႃႇၼႆ တႃႇတေၵႄႈၼၼ်ႉ ယၢပ်ႇဝႃႈ ယွၼ်ႉပိူဝ်ႈတႆးႁဝ်းၶႃႈ သုၼ်ႇယႂ်ႇႁဝ်းၵေႃႈ ဢမ်ႇႁူႉၵၢၼ်မိူင်းတႄႉတႄႉၼေႃႈ။ ၵမ်ႈၼမ်ၼႆႉ ဢမ်ႇသူၼ်ၸႂ်ၵၢၼ်မိူင်းႁဝ်း။ ပေႃးဢမ်ႇသူၼ်ၸႂ်ၵၢၼ်မိူင်းႁဝ်းၼႆ ၶဝ်ႈယူႇၼႂ်းၶူဝ်းၶဵဝ်ၵေႃႈ ဢမ်ႇႁူႉဝႃႈ မၼ်းႁဵတ်းတွၼ်ႈတႃႇၽႂ်။ မၼ်းတေလႆႈလၢတ်ႈဝႃႈ ႁဵတ်းတႃႇၽူႈၼမ်းမၼ်းၼႃႇ၊ ၽူႈၼမ်းမႃးသင်ႇမႃး ႁဝ်းႁဵတ်းၸိူင်ႉၼႆဢႃႈ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈဢဵၼ်ႁႅင်းတႆးႁဝ်းၶႃႈ ဢူၼ်ႈဢွၼ်ႇ။ ၵမ်းၼႆႉ ပေႃးမိူၼ်ၸိူင်ႉၼင်ႇ ၶူဝ်းလၢႆးၼႆႉၵေႃႈ ၼႃႈတီႈၶူဝ်းလၢႆးၵေႃႈ ဢမ်ႇၸၢင်ႈၶႂၢၵ်ႈ။ ပေႃးၶႂၢၵ်ႈမႃးဢိတ်းဢွၼ်ႇၵေႃႈ ယဵပ်ႇၺႃးႁူဝ်ၼဵပ်ႉတိၼ်ပိူၼ်ႈၼေႃႈ။ ပေႃးၶႂၢၵ်ႈၼႃႈတီႈမႃးဢိတ်းဢွၼ်ႇၼေႃႈၵေႃႈ ယဵပ်ႇၺႃးႁူဝ်ၼဵပ်ႉတိၼ်ပိူၼ်ႈၼေႃႈ။ ပေႃးယဵပ်ႇၺႃးႁူဝ်ၼဵပ်ႉတိၼ်ပိူၼ်ႈၵေႃႈ လႆႈယိုဝ်းၵၼ်မႃး။ ၼင်ႇႁိုဝ်တေဢမ်ႇလႆႈယိုဝ်းၼၼ်ႉ ၵႃႈလႆႈထိုင်လႃႇၼႆ ၵႃႈလႆႈဢူၼ်းဝႆႉၵွၼ်ႇ၊ ၵႃႈလႆႈဢဝ်လွၵ်းလၢႆးဢုပ်ႇဢူဝ်းဝႆႉၵွၼ်ႇ၊ သၼ်ၶၢဝ်းယၢမ်းဝႆႉၵွၼ်ႇ၊ ၵႃႈလႆႈၵွၼ်ႇ ၼႅဝ်းတၢင်းဢၼ်ၼႆႉၵေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼၼ်ႉတႄႉ မၼ်းပဵၼ်တိုဝ်ႉတၢင်း ဢၼ်တီႈတႆးႁဝ်းၶႃႈ ဢၼႃႇၵၢတ်ႈ လုၵ်ႈလၢၼ်တႆးႁဝ်း ဝႃႈၼၼ် မၼ်းတေဢေႇလူင်းၵႂႃႇတႄႉတႄႉ၊ မၼ်းတေထူပ်းတၢင်းယၢပ်ႇၵႂႃႇတႄႉတႄႉ။ ဢွၼ်ၵၼ်ၶႆႈၸႂ်ဝူၼ်ႉတူၺ်းၶႃႈၼေႃႈ။ ပီႈၼွင်ႉၶဝ် ဝူၼ်ႉတူၺ်းလီလီ။ မိူၼ်ၸိူင်ႉၼင်ႇ တပ်ႉသိုၵ်း MNDAA ၵူဝ်းၵၢင်ႉၼႆႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ၶၢဝ်းယၢမ်းမိူဝ်ႈလဵဝ်ၼႆႉ ႁဵတ်းၵေႃႉပႅတ်ႈယဝ်ႉ၊ ပဵၼ်ဢူၺ်းလီၵၼ်၊ ပဵၼ်ဢူၺ်းလီတၢင်းၵၢၼ်မိူင်း ဢမ်ႇၸႂ်ႈၶႃႈ၊ မၼ်းပဵၼ်ဢူၺ်းလီၵၼ်တၢင်းၵၢၼ်ပၢႆးမၢၵ်ႈမီးၵူၺ်း။ သင်ဝႃႈလူဝ်ႇတိုၵ်းမၢၼ်ႈမႃးၼႆ ၶႃသွင်ၸုမ်းၼႆႉ ၶႃတေဢမ်ႇၸွႆႈၵၼ်။ ၵူၺ်းၵႃႈ သင်ၸိူဝ်ႉဝႃႈ လူဝ်ႇတိုၵ်းၶိူဝ်း ၸၢဝ်းၶိူဝ်း ၼႂ်းမိူင်းတႆး ဢမ်ႇဝႃႈၶိူဝ်းလႂ်သေဢမ်ႇဝႃႈသေ ၶိူဝ်းၶိုၼ်ႈမႃး မီးပၢင်တိုၵ်းၼၼ်ႉၼႆ ၶဝ်တေၸၢင်ႈႁူမ်ႈၵၼ်လႆႈ။ ဢၼ်ပႃႇတီႇမႂ်ႇသုင်ၸိုင်ႈတႆး ႁဵတ်းယူႇၼႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ် မၼ်းပဵၼ်တွၼ်ႈတႃႇသိုဝ်ႈပၼ်သဵၼ်ႈတၢင်းပိူၼ်ႈ ႁႂ်ႈလႆႈပိူၼ်ႈၵႂႃႇငၢႆႈပႆလူမ်ၵူၺ်း။ ထႅင်ႈတၢင်းၼိုင်ႈ ၵႂႃႇၵွင်ႉမိုဝ်းတပ်ႉသိုၵ်းၶၢင် တွၼ်ႈတႃႇသင်ၶႃႈ၊ တွၼ်ႈတႃႇသိုၵ်းၶၢင်ၵေႃႈ တေလႆႈယူႇၼႂ်းမိူင်းတႆးပွတ်းႁွင်ႇ၊ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ တွၼ်ႈတႃႇတေယူႇလႆႈၼႂ်းမိူင်းတႆးပွတ်းႁွင်ႇ ၵေႃႈၵွင်ႉမိုဝ်းၵၼ်ဝႆႉ မွၵ်ႈၵႃႈၼၼ်ႉၵူၺ်း။ တွၼ်ႈတႃႇႁဵတ်းႁႂ်ႈသိုၵ်းၶၢင် မီးဢဵၼ်ႁႅင်းမႃးတိုဝ်းလိူဝ်ၵဝ်ႇထႅင်ႈ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆး တီႈဢၼ်တီႈ ပႃႇတီႇမႂ်ႇသုင်ၸိုင်ႈတႆးၶဝ် ႁဵတ်းသၢင်ႈယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ၵမ်းၼႆႉ မိူၼ်ၸိူင်ႉၼင်ႇ ပျီႇတူႉၸိတ်ႉ ၵူႈၸုမ်းၸုမ်း ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ႁဵတ်းၵေႃႉၵူႈၸုမ်း၊ ဢမ်ႇမီးၸုမ်းလႂ် တီႈပဵၼ်ၽေးတေႃႇ ပႃႇတီႇမႂ်ႇသုင်ၸိုင်ႈတႆး။ ၵေႃႈ ၵူႈၵေႃႉၵေႃႈ ပဵၼ် ၵူႈၸုမ်းၸုမ်းၵေႃႈ ပဵၼ်ဢူၺ်းလီမၼ်း ယွၼ်ႉပိူဝ်ႈ ပျီႇတူႉၸိတ်ႉ ၵူႈၸုမ်းၵေႃႈ မၼ်းပဵၼ်ပျီႇတူႉၸိတ်ႉ ဢၼ်ႁဵတ်းပၢႆးမၢၵ်ႈမီးသုၼ်ႇယႂ်ႇ ႁဵတ်းၵေႃႉၵၼ်ၵႂႃႇလႆႈ။ ၵမ်းၼႆႉ မိူၼ်ၸိူင်ႉၼင်ႇ TNLA တင်း ပႃႇတီႇမႂ်ႇသုင်ၸိုင်ႈတႆးၼႆႉ ၶဝ်ပိုတ်ႇၶၢတ်ႇၵၼ်ၼႃႇ ဢမ်ႇၸႂ်ႈၼေႃႈ၊ ၶဝ်ၵေႃႈ တင်းႁဵတ်းၵေႃႉၵၼ်ယူႇ ၼႂ်းတၢင်းၵၢၼ်ပၢႆးမၢၵ်ႈမီး တိုၵ်ႉႁဵတ်းၵေႃႉၵၼ်ယူႇ။ ၵူၺ်းၵႃႈ ပေႃးဝႃႈ တၢင်းၵၢၼ်သိုၵ်းမႃးၼႆ တၢင်ႇၽၢႆႇတၢင်ႇယူႇ ပေႃးဝႃႈ လူဝ်ႇတိုၵ်းမၢၼ်ႈ တိုၵ်းၽႂ်တိုၵ်းမၼ်း၊ ၵူၺ်းၵႃႈ ပေႃးလူဝ်ႇတိုၵ်း တၢင်ႇၸုမ်းတၢင်ႇမူႇ တၢင်ႇၸုမ်းတၢင်ႇၶိူဝ်း ၼႂ်းၸၢဝ်းၶိူဝ်းၼင်ႇၵၼ် ၵေႃႈတေႁူမ်ႈၵၼ် မၢင်ပိုၼ်ႉတီႈသေတိုၵ်း ဢၼ်ၼၼ်ႉၵေႃႈ ပဵၼ်လႆႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ပေႃးႁဝ်းၶႃႈမႃးတူၺ်းၼႆ ၵၢၼ်မိူင်းတႆးတၢင်းၼႃႈၼၼ်ႉ ဢမ်ႇမီးတၢင်းမုင်ႈမွင်းသင် တွၼ်ႈတႃႇတႆးႁဝ်းၶႃႈ။ လိူဝ်သေဝႃႈ ၵူၼ်းလူင်ႁဝ်း ႁူႉႁၼ်ငဝ်းလၢႆးဢၼ်ၼႆႉသေလႄႈ ႁူမ်ႈႁွမ်းၵၼ်ၼေႃႈ။ ၸိုဝ်ႈဝႃႈ လမ်ၼမ်ႉယၵ်ႉမိုဝ်းၶႃႈၼႃႇ၊ လမ်ၼမ်ႉယၵ်ႉမိုဝ်းၼႆႉ မိုဝ်းပေႃးပူၺ်ႇ မိုဝ်းပေႃးလၢၼ်ၼႃႇဝႃႈ တႆးႁဝ်းၶႃႈၼႆႉ ႁဵတ်းမႃးၶိုၼ်းၼႃႇယဝ်ႉၼႃႇ။ ႁဵတ်းၸိူင်ႉၼင်ႇ ၼမ်ႉလၼ်ႇတႆးၽိူင်း ဢၼ်ဝႃႈၵေႃႈ ႁဵတ်းမႃးၶိုၼ်းၼႃႇယဝ်ႉၼႃႇ။ ၵူၺ်းၵႃႈ ပေႃးဢမ်ႇႁတ်းပိုၼ်ၽၢဝ်ႇဝႃႈ ပဵၼ်ၼမ်ႉလိုင်ႈသဵင်လဵဝ်ၼႆ ဝၼ်းတၢင်းၼႃႈၼႆႉ ၶူဝ်းၶွင်တႂ်ႈလိၼ် ၼိူဝ်လိၼ် ၼႂ်းၼမ်ႉၶွင်တႆးၼႆႉ တေဢမ်ႇလိူဝ်သင် တွၼ်ႈတႃႇၸၢဝ်းၶိူဝ်းတႆး။ မၼ်းတေပဵၼ်ဢဵၼ်ႁႅင်းလူင် တွၼ်ႈတႃႇၶႄႇၶဝ် တွၼ်ႈတႃႇရတ်ႉသျႃးၶဝ် ယဝ်ႉၵေႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် ဢၼ်ပိူၼ်ႈလႆႈၵိၼ်ၸွမ်း လႆႈၵိၼ်ၸွမ်းၶႄႇၼႆႉ လႆႈၵိၼ်ၸွမ်းရတ်ႉသျႃးၼႆႉ ၵူၼ်းၸိူဝ်းၼႆႉၵေႃႈ ၶဝ်တေၵေႃႈလႆႈသၢင်ႈဢဵၼ်ႁႅင်းၶဝ်ၶိုၼ်ႈမႃး။ တႄႇဝႃႈ ပၼ်ႁႃၵၢၼ်မိူင်း ၵၢၼ်သိုၵ်းပၢင်တိုၵ်းၵၼ် ၼႂ်းမိူင်းႁဝ်းၶႃႈၼၼ်ႉ ပဵၼ်ႁိုဝ်မႃးၵေႃႈ တိုၼ်းတေဢမ်ႇယဝ်ႉလူင်းလႆႈ။ ၼႂ်းၸူဝ်ႈၸၢတ်ႈပၢၼ်ႁဝ်းၶႃႈၼႆႉ တိုၼ်းတေဢမ်ႇလႆႈႁၼ် ဢၼ်တီႈမၼ်းၵတ်းယဵၼ်တႄႉတႄႉ။ မၼ်းတေၵတ်းယဵၼ်ၵႂႃႇ မၢင်ပိုၼ်ႉတီႈ ပေႃးဝႃႈမၼ်းဢုပ်ႇၵၼ်လႆႈ တူၵ်းလူင်းၵၼ်လႆႈ တၢင်းၵၢၼ်ပၢႆးမၢၵ်ႈမီး မၼ်းၵေႃႈတေၵတ်းယဵၼ်ၵႂႃႇ။ ပေႃးဝႃႈ ပၢႆးမၢၵ်ႈမီးပိုၼ်ႉတီႈၼၼ်ႉ သဵင်ႈယဝ်ႉ ထႅင်ႈၸုမ်းၼိုင်ႈ လူဝ်ႇၶႂၢၵ်ႈဢဝ်ၼႃႈတီႈထႅင်ႈတီႈ ထႅင်ႈၸုမ်းၼိုင်ႈ ၶႂ်ႈပၼ် မိူဝ်ႈၼၼ်ႉၵေႃႈ တေလုၵ်ႉၶိုၼ်ႈယိပ်းၵွင်ႈၵၢင်ႇ ၶိုၼ်းယိုဝ်းၵၼ်။ ပေႃးယိုဝ်းၵၼ်မႃးၼႆ ပေႃးၸုမ်းလႂ်ႁႅင်းဢူၼ်ႈႁႅင်းဢွၼ်ႇ တေၵႂႃႇပိုင်ႈၽူႈၶဵၼ်ၼႆ ၶိုၼ်းၶဝ်ႈမႃးမၢင်ႇ မၼ်းတေပဵၼ်ၸိူင်ႉၼႆတီႈၶႃႈ။ တႄႇဝႃႈ မိူင်းႁဝ်းၶႃႈၼၼ်ႉၼႆႉ ပေႃးႁဝ်းတူၺ်းလႆႈ မိူင်းႁဝ်းတႆးႁဝ်းၼႆႉ မၼ်းမိူၼ်ၼင်ႇၵတ်းယဵၼ်ၵႂႃႇ မိူၼ်ၼင်ႇႁၢင်ႈယဵၼ်ၵႂႃႇၼႃႇၶႃႈၼေႃႈ။ ဢမ်ႇမိူၼ်ၼင်ႇယႃႈၶႆႇၶဝ် ဢမ်ႇမိူၼ်ၼင်ႇယၢင်းၽိူၵ်ႇယၢင်းလႅင်ၶဝ် ဢမ်ႇလႆႈတိုၵ်းၵၼ်တႄႉတႄႉဝႃႈ။ ပေႃးတူၺ်းလႆႈ မၼ်းမိူၼ်မၼ်းပဵၼ်ပၢင်တိုၵ်းဢၼ်ယဵၼ်ၵႂႃႇၼေႃႈ။ ၵူၺ်းၵႃႈ မၼ်းပဵၼ်ပၢင်တိုၵ်းယဵၼ်ၶႃႈၼေႃႈ။ မၼ်းပဵၼ်သိုၵ်းယဵၼ်။ သိုၵ်းယဵၼ်ၼႆႉ လီၵူဝ်လိူဝ်သေ ဢၼ်ယိုဝ်းၵွင်ႈၵၢင်ႇၼႃႇၼေႃႈ။ သိုၵ်းယဵၼ်ၼႆႉ မၼ်းပဵၼ်ၶၢဝ်းယၢမ်းႁွမ်ႁႅင်း ႁင်းၽႂ်ႁင်းမၼ်းၵူၺ်း။ ပေႃးဝႃႈမၼ်းတေႃႇသူႈၵၼ်ၶိုၼ်ႈမႃးမိူဝ်ႈလႂ်ၼႆ တၢင်ႇၽၢႆႇတၢင်ႇမီးႁႅင်းသေ မၢင်ႇၵၼ်ၼႆ ဢၼ်ၼၼ်ႉတေယဵၼ်းပဵၼ်ပၢင်တိုၵ်းၵၼ်ယႂ်ႇလူင်ၼႃႇ။ ဢၼ်ၼၼ်ႉ မိူင်းတႆးႁဝ်းၶႃႈ တၢင်းၼႃႈမၼ်းတေၵိူတ်ႇၶိုၼ်ႈၵၼ်ၼေႃႈ။ မိူဝ်ႈလဵဝ်ၼၼ်ႉတႄႉ မၼ်းပဵၼ်တိုၵ်ႉပဵၼ်ၽွင်းၶၢဝ်းယၢမ်းတီႈဝႃႈ ပေႃးၵဝ်လႆႈၼႃႈတီႈၼမ် ၵဝ်ၵေႃႈလႆႈၵဵပ်းၶွၼ်ႇၼမ်၊ ပေႃးၵဝ်လႆႈၼႃႈတီႈၼမ် ၵဝ်ၵေႃႈလႆႈၵဵပ်းသိုၵ်းၼမ်၊ ပေႃးၵဝ်လႆႈၼႃႈတီႈၼမ် ၵဝ်ၵေႃႈဢဝ်ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉလႆႈၼမ်။ မၼ်းပဵၼ်တိုဝ်ႉတၢင်းဢၼ်ၼၼ်ႉၼႆ မိူဝ်ႈလဵဝ်ၼႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ၵူႈၽၢႆႇၽၢႆႇ ၵူႈၸုမ်းၸုမ်းၵေႃႈ ႁၢင်ႈႁႅၼ်းဢဵၼ်ႁႅင်းၸဝ်ႈၵဝ်ႇ မွၵ်ႈၵႃႈၼၼ်ႉၼႆၶႃႈ။ ယွၼ်ႉပိူဝ်ႈၸိူင်ႉၼႆ ၼင်ႇဝႃႈတၢင်းၼႃႈၼႆႉၼႆ မိူဝ်ႈလဵဝ်ၼႆႉ ပေႃးမႃးတူၺ်းဢၼ်သဵၼ်ႈတၢင်းသိုၵ်းၶွင် ယူႇတီႈၼႆႈ သဵၼ်ႈတၢင်းသိုၵ်းၶဝ်ၼႆႉ ဝႃႈမိူဝ်ႈပၢၼ်ၵူႈပွၵ်ႈတႄႉ ဝႃႈမိူင်းတႆးပွတ်းႁွင်ႇ တေႃႇပေႃးထိုင်ပွတ်းၸၢၼ်း မိူၼ်ၸိူင်ႉဝႃႈ လုၵ်ႉတႄႇၵေးသီးမႃးၶႃႈဝႃႈၼေႃႈ၊ လုၵ်ႉတႄႇၵေးသီးမႃး မိူင်းၵိုင် လၢႆးၶႃႈ မိူင်းၼွင် ၵေးသီး ယဝ်ႉၵေႃႈ တေႃႇပေႃးထိုင် တၢင်းပၢင်လူင် လွႆလႅမ် တုင်ႉပူင်း မိူင်းပွၼ် သီႇသႅင်ႇ မိူဝ်ႈၵူႈပွၵ်ႈၼႆႉ ၶဝ်ၸိူဝ်းၼႆႉ မိူဝ်ႈၵူႈပွၵ်ႈ ပုၼ်ႈတႄႇမိူဝ်ႈပၢၼ်ၼၼ်ႉၼႆႉ ၶဝ်တေမႃးတူင်ႉၼိုင်ဢိၵ်ႇၵမ်းၼႃႇ။ ဝၢႆးလင်မႃးၵေႃႈ ၶဝ်ၶိုၼ်းမိူဝ်းၵႂႃႇ ယဵၼ်ၵႂႃႇ ၶၢဝ်းတၢင်းမွၵ်ႈ 20 ပီပၢႆၶႃႈၼေႃႈ၊ ယဵၼ်ၵႂႃႇ မွၵ်ႈ 20 ပီပၢႆၼႃႇ ယဵၼ်ၵႂႃႇ။ ၵူၺ်းၵႃႈ ပွၵ်ႈၶိုၼ်းၼႆႉ ပွၵ်ႈဝၼ်းမိူဝ်ႈၼႆႉၼႆႉ ဢၼ်သဵၼ်ႈတၢင်း ဢၼ်တပ်ႉသိုၵ်း UWSA ၶဝ်ပႆမိူဝ်ႈလဵဝ်ၼႆႉၼႆႉ ပေႃးဝႃႈ မိူင်းၼွင် မိူင်းသူႈ ၵေးသီး မိူင်းၵိုင် လၢႆးၶႃႈ လွၵ်ႉၸွၵ်ႇ မိူင်းပဵင်း လူင်းမႃး ပၢင်လူင် သၼဵၼ်းၼႆႉၶႃႈၼေႃႈ။ ယဝ်ႉၵေႃႈ တေၶိုၼ်းထူဝ်းမႃးထႅင်ႈ ပွတ်းသၢႆလွႆလႅမ် ယဝ်ႉၵေႃႈ ႁူဝ်ပူင်း ဢၼ်ၸိူဝ်းၼၼ်ႉၼႃႇ UWSA ၶဝ်ထူဝ်းယၢင်ႈသိုၵ်းၶဝ်ဝႆႉ။ ၵူၺ်းၵႃႈ မၢင်ပိုၼ်ႉတီႈၼႆႉ ၶဝ်တေဢမ်ႇလႆႈသႂ်ႇသိူဝ်ႈၶူဝ်း UWSA ၶဝ်တေသႂ်ႇသိူဝ်ႈၶူဝ်း ပႃႇတီႇမႂ်ႇသုင်ၸိုင်ႈတႆး ႁႂ်ႈယူႇဝႆႉ။ ဢၼ်ၼၼ်ႉ ပဵၼ်လွၵ်းလၢႆးၽႅၼ်ၵၢၼ် ဢၼ်တီႈဝႃႈ လၵ်းလႅမ်တီႈသုတ်းၶႃႈၼႃႇ၊ ပဵၼ်လွၵ်းလၢႆးလၵ်းလႅမ်တီႈဝႃႈ ၶဝ်ႈၵေႃႈ ႁဝ်းၶိုၼ်းဢဝ်ၶဝ်ႈ ၼႂ်းၵူၼ်းမိူင်းၵိၼ်။ ၵမ်းၼႆႉ ပေႃးတိုၵ်းၵၼ်မႃး ဢဝ်ၵူၼ်းသိုၵ်း ပႃႇတီႇမႂ်ႇသုင်ၸိုင်ႈတႆး ဢွၵ်ႇၼႃႈ ၶဝ်ယူႇတၢင်းလင်။ ၵမ်းၼႆႉ ပေႃးပဵၼ်ပၢႆးမၢၵ်ႈမီးမႃး ၶဝ်တေႃႉမိူဝ်း ၼႂ်းပိုၼ်ႉတီႈၶဝ်။ ဢၼ်ၼၼ်ႉ UWSA ႁဵတ်းၼႆႉ သိုၵ်းၼႆႉ ၽႅၼ်ၵၢၼ် UWSA ၼႆႉ လႆႈဝႃႈ လႅတ်းလိူဝ်လၢႆမူႇလၢႆၸုမ်းၶႃႈၼေႃႈ။ ၶဝ် UWSA ၶဝ်ၼႆႉ ပေႃးတူၺ်းၶဝ်ၼႆႉ ပေႃးတူၺ်းၼႆႉ မိူၼ်ၼင်ႇၶဝ်ႁူပ်ႉၵၼ်တင်းမၢၼ်ႈ၊ ၵူၺ်းၵႃႈ ၼႂ်းပိုၼ်ႉတီႈ တီႈၶဝ်ၵုမ်းၵမ်ၼၼ်ႉ ၶဝ်ဢမ်ႇပၼ်မၢၼ်ႈမႃး ၶဝ်ႈမႃးၵဝ်း။ ဢၼ်ၼၼ်ႉ UWSA ၶဝ်ႁဵတ်းလႆႈ။ ၵမ်းၼႆႉ ထႅင်ႈတၢင်းၼိုင်ႈ ဢၼ် UWSA ၶဝ်ႁဵတ်းလႆႈလီၼၼ်ႉ မိူၼ်ၸိူင်ႉၼင်ႇ ဢဝ်သိူဝ်ႈၶူဝ်းတႆးသေ ၶိုၼ်းသႂ်ႇ ထူဝ်းႁႅင်းသိုၵ်း။ ပေႃးပိူၼ်ႈတူၺ်းလႆႈ မိူၼ်တင်းဝႃႈ သိုၵ်းတႆးၼႆႉ ႁႅင်းယႂ်ႇဝႆႉဢေႃႈ။ ၵူၺ်းၵႃႈ မၼ်းပဵၼ်ၽိူင်းလွၵ်ႇၼူၵ်ႉဝႆႉ။ မၼ်းႁႅင်းယႂ်ႇ တွၼ်ႈတႃႇပႂ်ႉလွၵ်ႇတႆးၵူၺ်း၊ ၵူၺ်းၵႃႈ မၼ်းႁႅင်းယႂ်ႇ တွၼ်ႈတႃႇတေမၢင်ႇႁူႉၶဵၼ်လႆႈ။ ဢၼ်တႆးႁဝ်းပဵၼ်ၼၼ်ႉ ပေႃးဢမ်ႇႁူႉလႆႈဝႃႈ သိုၵ်းတႆးၼႆႉ ၼမ်ၼႃႇလူင် ၼႄၽၢင်သိုၵ်း မၼ်းပဵၼ် UWSA ၶဝ်မႃးသႂ်ႇသိူဝ်ႈၶူဝ်းသိုၵ်း ပႃႇတီႇမႂ်ႇသုင်ၸိုင်ႈတႆးသေ ၶႂ်ႈဝႃႈ 50 တေႃႇ 50 ၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ဢၼ်ၼၼ်ႉပဵၼ်ဢၼ်တီႈၽႅၼ်ၵၢၼ်လၵ်းလႅမ် ပေႃးဢဝ်တၢင်းၵၢၼ်သိုၵ်းဝႃႈလႆႈဝႃႈ လၵ်းလႅမ်တႄႉတႄႉ။ ၵမ်းၼႆႉ ပေႃးဢဝ်တၢင်းၵၢၼ်သိုၵ်းဝႃႈ ပေႃးတူၺ်းယူႇၼႂ်းတႆးသေ တူၺ်းလႄႈ ပႃႇတီႇမႂ်ႇသုင်ၸိုင်ႈတႆးၶဝ် ပဵၼ်ဝႆႉယူႇၼၼ်ႉၼႆႉ မၼ်းပဵၼ်သိုၵ်းဢၼ်ၶၢႆၵိၼ်ၵုင်ႇသိၵ်ႉၶႃႇ တပ်ႉသိုၵ်းၸဝ်ႈၵဝ်ႇ။ လိူဝ်ၼၼ်ႉၵေႃႈ ဢဝ်ၸိုဝ်ႈတႆးၼႆႉဢွၵ်ႇ သမ်ႉႁဵတ်းၵၢၼ်ပၼ်ပိူၼ်ႈ။ ဢၼ်ၼၼ်ႉလႄႈဝႃႈ ပႃႇတီႇမႂ်ႇသုင်ၸိုင်ႈတႆး ပေႃးဢဝ်တၢင်းၵၢၼ်သိုၵ်း ၼႂ်းမိူင်းၵူၼ်းလူင်ၼႆႉ ဢမ်ႇမီးမိူင်းလႂ်ႁဵတ်း လိူဝ်သေပႃႇတီႇမႂ်ႇသုင်ၸိုင်ႈတႆး ႁဵတ်းယူႇၼႂ်းၶၢဝ်းယၢမ်းလဵဝ်။ ဢၼ်ၼၼ်ႉလႄႈဝႃႈ ယႃႉသိၵ်ႉၶႃႇတပ်ႉသိုၵ်းတႆးတႄႉတႄႉၼေႃႈ၊ ယႃႉသိၵ်ႉၶႃႇတပ်ႉသိုၵ်းတႆး ပၼ်ပိူၼ်ႈသႂ်ႇသိူဝ်ႈၶူဝ်းသေ ႁဵတ်းၵၢၼ်ပိူၼ်ႈ။ ၵမ်းၼႆႉ ၵူၼ်းတႆးႁဝ်း ဢၼ်ႁဵတ်းသိုၵ်းၵေႃႈ သႂ်ႇသိူဝ်ႈၶူဝ်းတႆး ပဵၼ်ၸိူဝ်ႉၶိူဝ်းတႆးၵေႃႈ ႁဵတ်းၵေႃႈ သမ်ႉၵႂႃႇႁဵတ်းၵၢၼ်ဢၼ်ပိူၼ်ႈ ဢၼ်ၼၼ်ႉတႄႉ ႁဝ်းသုမ်းတဵမ်တဵမ်ၼႃႇ ႁဝ်းသုမ်းတဵမ်တဵမ်ၶႃႈ။